မႂ်ႇသုင်ၶႃႈ။ ၸုမ်းသိူဝ်ယၢင်းၼုမ်ႇႁဝ်းၶႃႈ တေတင်ႈမႃး ဝၼ်းထီႉ 5 လိူၼ်ဢေႃးၵၢတ်ႉ 2002 ၼႆႉ ပီၼႆႉၵေႃႈ ၶွပ်ႈၶူပ်ႇ 12 ပီတဵမ်။ တွၼ်ႈတႃႇၶွပ်ႈၶူပ်ႇ 12 ပီ သိူဝ်ယၢင်းၼုမ်ႇၼႆႉ ႁဝ်းၶႃႈတေၵႂႃႇၵၢပ်ႈသွမ်း သင်ဝႃႈမီးၶၢဝ်းယၢမ်းတၼ်းၼႆ မႃးႁူမ်ႈလူႇႁူမ်ႈတၢၼ်း ဢဝ်ၵုသူဝ်ႇၸွမ်းႁဝ်းၼႆၶႃႈဢေႃႈ။ ႁဝ်းၶႃႈတေၵၢပ်ႈသွမ်းမၼ်း တီႈဝတ်ႉထႃႇၵလႃႇ ၼႂ်းဝၼ်းထီႉ 12 လိူၼ်ဢေႃးၵၢတ်ႉ 2014 ၼႂ်းၶၢဝ်းယၢမ်း 9 မူင်း တေႃႇထိုင် 10 မူင်းၼႆၶႃႈ။ သင်ဝႃႈၶႂ်ႈမႃးၵၢပ်ႈသွမ်း ဢဝ်ၵုသူဝ်ႇၸွမ်းႁဝ်းၶႃႈၼႆ ၵပ်းသိုပ်ႇမႃးတီႈမၢႆၾူင်းႁဝ်းၶႃႈ 0801332803 ၼႆၶႃႈဢေႃႈ။ ယွၼ်ႉဝႃႈႁဝ်းၶႃႈတေႁၢင်ႈႁႅၼ်းပႂ်ႉပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ မႂ်ႇသုင်ၶႃႈ။